ၵႆႉမီးတႄႉၵေႃႈ လၢႆလၢႆၵေႃႉၶႃႈၼေႃႈ ၵႆႉလႄႇထၢမ်မႃးတီႈၼႂ်းသုၼ်ႇတူဝ်ၶႃႈဝႃႈ ပေႃးဝႃႈဢမ်ႇမီးဝတ်းၼႆ သိုဝ်ႉဝႂ်လူတ်ႉလႆႈယူႇၶႃႈႁႃႉၼႆၶႃႈဝႃႈ။ ဢၼ်ၼႆႉၵေႃႈၼႆ ဢၼ်ၼႆႉၶႃႈၶဝ်ၵႂႃႇတီႈၵဵင်းမႆႇ တေၵႂႃႇၵူၼ်းၼႆႉ 10 ပၢႆၶႃႈၼႃႇ ဢၢပ်ႈတေ 10 ၸမ် 20 ယူႇတေႃႈ။ ႁႄႉၵေႃႈၼႆ ဢၼ်ၼႆႉၼႆႉ ဢဝ်ဝတ်းၵေႃႉလဵဝ် ႁႄႉၵေႃႈသိုဝ်ႉၵူၺ်းၶႃႈ။ ဢဝ်ဝႂ်မၼ်းၼႆႉၵေႃႈ ဝႆးဝႆးၶႃႈၼႃႇ ဢဝ်ဝတ်းၵေႃႉလဵဝ် ႁႄႉၵေႃႈသိုဝ်ႉၵူၺ်းၶႃႈ။ ပေႃးဝႃႈ ၵမ်းလုၵ်ႉတီႈၵုင်းထဵပ်ႈ ၵႂႃႇတီႈၵဵင်းမႆႇတႄႉၵေႃႈၼႆ ဢဝ်ဝတ်းပိူၼ်ႈ ႁႄႉၵေႃႈသိုဝ်ႉပၼ်ၵေႃႈ ဢူဝ်ႇၶေႇယဝ်ႉၶႃႈဝႃႈ။ လုၵ်ႉၵဵင်းမႆႇမႃးတီႈၵုင်းထဵပ်ႈၵေႃႈ တွၼ်ႈၼၼ်ႉၼၼ်ႉၶႃႈၼႃႇ။ မိူဝ်ႈႁဝ်းၶႃႈသိုဝ်ႉဝႂ်ဝတ်းၼႆႉၵေႃႈ ၸူးၶိုၼ်းဢဝ်ဝတ်းပိူၼ်ႈ ႁႄႉၵေႃႈ ႁႂ်ႈၵူၼ်းမီးဝတ်းၼၼ်ႉသိုဝ်ႉပၼ် ဝႂ်လူတ်ႉ ႁႄႉၵေႃႈ ဢူဝ်ႇၶေႇယဝ်ႉၶႃႈ။ ၼႂ်းသုၼ်ႇတွၼ်ႈတီႈဝႃႈ ဢၼ်ပဵၼ်တမ်ႇရူတ်ႇတေၸႅတ်ႈယူႇႁႃႉ ဢမ်ႇၸႅတ်ႈႁႃႉၼၼ်ႉတႄႉၵေႃႈၼႆ သမ်ႉၶိုၼ်းတေယူႇထႅင်ႈတွၼ်ႈၼိုင်ႈပႃး။ မၢင်ပွၵ်ႈၵေႃႈ ၶဝ်ၸႅတ်ႈၶႃႈၼႃႇ မၢင်ပွၵ်ႈဝႃႈ ပိူၼ်ႈတင်ႈလၢၼ်ႇၸိူင်ႉၼႆၵေႃႈ တေမီးၸႅတ်ႈ ၵေႃႈ တေဢမ်ႇတေႃႇတေႃႇၶႃႈၼႃႇ ၼႆၶႃႈၼႃႇ တေဢမ်ႇတေႃႇတေႃႇ ၵူၺ်းၵႃႈၵေႃႈ မီးၸႅတ်ႈၶႃႈ။ မိူဝ်ႈၶႃႈၶဝ်ၵႂႃႇၵဵင်းမႆႇ ပတ်ႉပူၼ်ႉၼၼ်ႉ ႁႄႉၵေႃႈ ၶိုၼ်းပဵၼ်မႃး တႄႉၵေႃႈၼႆ တႄႉၵေႃႈ ၶဝ်တႄႉၵေႃႈ လၢတ်ႈဝႃႈ မီးၵူၼ်းၶိုၼ်ႈ မီးဢၼ်ပဵၼ်ယႄးၶဝ် ၶိုၼ်ႈမႃးၸႅတ်ႈယူႇၼၼ်ႉၼႃႇ ၸဝ်ႈၼႃႈတီႈၶဝ် ၶိုၼ်ႈမႃးၸႅတ်ႈယူႇ ၵူၺ်းၵႃႈ ႁဝ်းသမ်ႉၼွၼ်းလပ်းတူၺ်း ႁဝ်းၵေႃႈဢမ်ႇႁူႉ ၵူၼ်းၸိူဝ်းတၢင်းလင်တႄႉၵေႃႈ ၶဝ်ၸႅတ်ႈယူႇၼႆၶႃႈ။ ၵူၺ်းၵႃႈ ၸိူဝ်းၶႃႈၶဝ်တႄႉၵေႃႈ မီးဝတ်းၵူႈၵေႃႉလႄႈၼႆ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ၸိူဝ်းတီႈဢၼ်ၶႂ်ႈဢၼ်ထၢမ် ႁႂ်ႈၵေႃႈၶႂ်ႈႁူႉၶႃႈၼႃႇ။ ၵေႃႈတေမွၵ်ႈၶႃႈၼႆႉၼိုင်ႈၶႃႈ။ လွင်ႈတီႈဝႃႈ ပိူၼ်ႈတေၸႅတ်ႈယူႇႁႃႉ ဢမ်ႇၸႅတ်ႈၼၼ်ႉတႄႉၵေႃႈ ယူႇၵမ်ႈပွၵ်ႈမၼ်းၵေႃႈ ၼင်ႇၵွၼ်ႇၶႃႈ။ ၶဝ်ၵေႃႈဢမ်ႇၸႅတ်ႈၵူႈပွၵ်ႈၶႃႈၼေႃႈ။ ယဝ်ႉၵေႃႈ ဢၼ်ဝႃႈဢမ်ႇမီးဝတ်းၵေႃႈ တၢင်ႇႁဝ်းသိုဝ်ႉတူဝ်လူတ်ႉသင်သင် ၸိူဝ်းၼႆႉ ႁႂ်ႈၵေႃႈ ၶီႇလူတ်ႉထူဝ်း မၢႆထိုင်ဝႃႈ တၢင်းၵႂၢမ်းတၢင်းႁဝ်းတႄႉ ႁွင်ႉဝႃႈ လူတ်ႉမၢၼ်ႇလူင် ၵႃးမၢၼ်ႇလူင်ၼၼ်ႉၼႃႇ ၵႃးလူင်ၸိူဝ်းၼၼ်ႉၼႃႇ တေပဵၼ်ၸိူင်ႉၼင်ႇၼွၵ်ႈၼႆႉ တေၼႄမၼ်း တေပဵၼ်လူတ်ႉၸိူင်ႉၼႆၶႃႈၼႃႇ လူတ်ႉလူင်ၸိူင်ႉၼႆၶႃႈ ၵႃးမၢၼ်ႇလူင်ၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႃႈၶဝ်တေၵႂႃႇတီႈၵဵင်းမႆႇၶႃႈ တေၵႂႃႇ 4 ၶိုၼ်း 4 ဝၼ်း။ ဢၼ်ၼႆႉၵေႃႈ ပဵၼ်ဝၼ်းထီႉ 12 10 လိူၼ် 2022 ၶႃႈ။ တေၵႂႃႇတီႈၵဵင်းမႆႇထႅင်ႈပွၵ်ႈၼိုင်ႈ။ ဢၼ်ပဵၼ်ႁဝ်းတတ်းတေႃႇ ႁဝ်းထၢႆႇမႃးဝီႇတီႇဢူဝ်ႇတီႈၵဵင်းမႆႇ မိူဝ်ႈႁဝ်းၵႂႃႇပွၵ်ႈၵမ်းၼိုင်ႈၼၼ်ႉ ႁဝ်းတမ်းပႆႇလႆႈတတ်းတေႃႇ တမ်းပႆႇလႆႈလူင်း ပေႃးလႆႈၶိုၼ်းၵႂႃႇၵဵင်းမႆႇပွၵ်ႈၵမ်းသွင်ၶႃႈၼႆႉ။ ပႂ်ႉထူပ်းၵၼ်တီႈၵဵင်းမႆႇၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၵေႃႈတေမီးမွၵ်ႈၶႃႈၼႆႉၶႃႈ ၵဵဝ်ႇၵပ်းလူၺ်ႈလွင်ႈသိုဝ်ႉတူဝ်လူတ်ႉၶႃႈၼႃႈ။